လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းတႄႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ဢီႇပီႇၶဵင်ႇ ဢီႇပီႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉပွင်ႇ ၵိူတ်ႇယၢပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ယႃႇပေဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉၼႆ တီႈဢၼ်လူမ်းထူၺ်ႈၸႂ်ၵူၺ်းၵေႃႈ ႁဝ်းယင်းဢုပ်ႉပိူင်ႇလႆႈ။ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉ ယႃႇပေဝႅပ်ႇၼႆၵေႃႈဢမ်ႇလႆႈ၊ ဝႅပ်ႇယဝ်ႉ ယႃႇပေပွင်းၶိုၼ်းၼႄၼႆၵေႃႈဢမ်ႇလႆႈ။ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၼႆၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႇၵေႃႈတၢႆ၊ ဝႅပ်ႇယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈၼၼ်ၼႃႇ ပေႃးလႆႈၵိူတ်ႇၵိူတ်ႇတၢႆတၢႆယူႇတိၵ်းတိၵ်းၼႆၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ တၢင်းတုၵ်ႉၶၼႆႉ။ တၢင်းၼႃႈတႄႉ ႁူႉဝႃႈမၼ်းတေတၢႆၵၼ်ၼႃႇ။ လႄႈၵေႃႈ ဝၼ်းၼၼ်ႉ လွင်ႈတၢင်းၵိူတ်ႇၵိူတ်ႇတၢႆတၢႆၼႆႉၼႄႇ ႁႂ်ႈႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တၢင်းလင်မႃးၵေႃႈတၢႆ၊ တၢင်းၼႃႈၼႆႉၵေႃႈ သမ်ႉတေလႆႈတၢႆ။ ပေႃးတေလႆႈၵိူတ်ႇတၢႆတိၵ်းတိၵ်းယူႇၼႆၵေႃႈ တေတုၵ်ႉၶတိၵ်းတိၵ်းၼႆၼႃႇ။ ပေႃးႁဝ်းဢမ်ႇၶႂ်ႈတုၵ်ႉၶၼႆၵေႃႈ ႁဝ်းလူဝ်ႇႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ။ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၼတ်ႉတ။ ဢၼ်တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼႆႉ ပဵၼ်ဢတ်ႉတ။ တႄႉဝႃႈ ဢဝ်ဢၼတ်ႉတ ၵွၵ်းပဵၼ်ဢတ်ႉတ။ ႁဝ်းတေလႆႈၽိုၵ်းႁူႉႁၼ်သၽႃႇဝပိူင်တႄႉ။ တူဝ်ႁဝ်းဢၼ်တီႈ ၸႂ်ႉမၼ်းမႃးၶၢဝ်းယၢမ်းႁိုင် ယၢၵ်ႇမၼ်းမႃးၶၢဝ်းယၢမ်းႁိုင်ၼႆႉ မၼ်းၸႂ်ႈၶွင်ႁဝ်းတႄႉၼၼ်ႉၼႃႇ။ ယႃႇပေၵုမ်ႇၵႃႈႁၵ်ႉတူဝ်ၵူဝ်တၢႆပူၼ်ႉၼႆႉၼႃႇ။ ပေႃးတေႁဵတ်းၵၢၼ်တၢင်းလီ ႁဵတ်းၵၢၼ်တြႃးၼႆႉ ပေႃးႁဝ်းၼင်ႈလပ်းတႃဢဝ် ၼင်ႈၶႃၵႆႇၵူတ်ႇယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇဢဝ်ၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ ၵဝ်တေဢမ်ႇလုၵ်ႉယဝ်ႉၼႆ။ ဢဝ်လူႇပၼ်ၽြႃးတႃႇသင်ႇၶႃႇဢဝ်လူးၼႆ ဢမ်ႇဢဝ်ၶိုၼ်းယဝ်ႉဢႃႈ။ ၼႂ်းၸူဝ်ႈဢၼ် 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ၵေႃႈႁႂ်ႈမီးလွင်ႈၼမ်ႉၵတ်ႉၸိူင်ႉၼၼ်ၼႃႇ၊ ႁႂ်ႈမီးလွင်ႈဢထိထၢၼ်ႇၸိူင်ႉၼၼ်ၼႃႇ။ မၼ်းၸင်ႇတေသၢင်ႇထုၵ်ႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆႉ မၼ်းပဵၼ်ဢၼတ်ႉတ။ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇပူၼ်ႉသင်ၼႆ။ ဢၼ်တီႈမၼ်းၽူင်ႉပိဝ်ၵႂႃႇတၢင်းလင်ပူၼ်ႉမႃးၼၼ်ႉ မိူၼ်ၵူၼ်းတၢႆ၊ တီႈမၼ်းဝူၼ်ႉတၢင်းၼႃႈၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ်ယူႇ ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁႂ်ႈဢမ်ႇၵူဝ်၊ ဢၼ်သုၶၼႆႉ ႁႂ်ႈဢမ်ႇၸူမ်း၊ ဢူႉပဵၵ်ႉၶႃၼႆႉ ႁႂ်ႈဢမ်ႇၶၢၼ်ႉ။ ဢၼ်ဢမ်ႇထမ်ႇမတႃႇ ၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်း ၽုတ်းပေႃႇမႃးၵိူဝ်ႇၵိူဝ်ႇယဝ်ႉ ယႃႇပေၵူဝ်မၼ်း။ သုၶမၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵိူဝ်ႇယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁိုဝ်ၵေႃႈယဝ်ႉ ယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ၵမ်းလီ ၵမ်းႁၢႆႉ ၵမ်းၶူဝ် ၵမ်းႁႆႈ။ ပေႃးလေႃးၵထမ်ႇမၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ပေႃးႁဝ်းဢမ်ႇၽိုၵ်းဝႆႉၼႆ မိူဝ်ႈႁႆႈၵေႃႈႁႆႈတႄႉ မိူဝ်ႈၶူဝ်ၵေႃႈၶူဝ်တႄႉ။ ပေႃးပွင်ႇၸႅင်ႈလႅင်းၸႂ်ဝႆႉယဝ်ႉၼႆၸိုင် တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇသိူဝ်း ၵွပ်ႈပိူဝ်ႈႁူႉလႆႈလီဝႃႈ ဢၼ်ပျေႃႇဢၼ်မူၼ်ႈသိူဝ်းၼႆႉ မၼ်းယူႇၸွမ်းႁဝ်းလႆႈထႃႇဝရ။ ဢၼ်တုၵ်ႉၶၶၢၼ်ၸႂ် ၸႂ်ဢမ်ႇလီၼၼ်ႉၼႆၵေႃႈ ယူႇၸွမ်းႁဝ်းလႆႈထႅင်ႈ လႆႈထႃႇဝရၼင်ႇၵဝ်ႇ။ ဢၼ်ပိူၼ်ႈလႆႈပွင်ႉလႆႈလႃႉ ထႃႉလႆႈလႃႇ လႆႈႁီႉလႆႈၼႄးႁဝ်းၼၼ်ႉၵေႃႈ မၼ်းမၼ်ႈၵိုမ်း။ ဢၼ်ပိူၼ်ႈလႆႈယုၵ်ႉယွင်ႈပၼ်ႁဝ်းၼၼ်ႉၼႆၵေႃႈ မၼ်းၵေႃႈမၼ်ႈၵိုမ်းၼင်ႇၵဝ်ႇ။ ၸင်ႇဝႃႈ ဢၼ်လႂ်မၼ်းမၼ်ႈၵိုမ်းၼၼ်ႉ ပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼႆၼႆႉ မၼ်းပဵၼ်ဢၼတ်ႉတ။ တီႈတႄႉမၼ်းၼႆႉၵေႃႈ ၶႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ တူၺ်းလူး တီႈဢၼ်ႁဝ်းယုမ်ႇဝႃႈ ပဵၼ်ၶွင်ႁဝ်း ဢၼ်ဝႃႈၼၼ်ႉ တူၺ်းလီလီ ဝူၼ်ႉလီလီ ႁႃလီလီ ပွင်ႇၸႅင်ႈလႅင်းၸႂ်လီလီ ၸွင်ႇမၼ်းပဵၼ်ၶွင်ႁဝ်းတႄႉဝႃႈႁႃႉ ထိုင်တီႈၵမ်းၼိုင်ႈသုတ်းမႃးၼႆႉၼႆႉ ဝႃႈမၼ်းဢမ်ႇၸႂ်ႈၶွင်ႁဝ်းတႄႉလူးၼႆၼႆႉ ၸင်ႇလႆႈႁွင်ႉဢၼတ်ႉတ။ လွင်ႈၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ တူၺ်းၶဝ်ႈၵႂႃႇလီလီ ဝူၼ်ႉတူၺ်းလီလီၼႆႉ ၸွင်ႇႁဝ်းၵုမ်းထိင်းၸီႉသင်ႇလႆႈ မၼ်းယူႇႁႃႉ ၸႂ်ဢၼ်ဝႃႈၼၼ်ႉ မၼ်းဢမ်ႇလႆႈ။ ပေႃးဢမ်ႇလႆႈၼႆ ၸွင်ႇမၼ်းပဵၼ်ၶွင်ႁဝ်း ဢမ်ႇၸႂ်ႈ။ ပေႃးဢမ်ႇၸႂ်ႈ ပဵၼ်သင် ပဵၼ်ဢၼတ်ႉတ။ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၸွင်ႇႁဝ်းႁွင်ႉမၼ်းမႃးလႆႈသေႇသေႇဝႃႈၼႆ။ တီႈတႄႉမၼ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ဢၼ်တုၵ်ႉၶၼၼ်ႉၼႆၵေႃႈ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၵမ်းပေႃးယဝ်ႉၵေႃႈ မၼ်းၵေႃႈတေႁၢႆပႅတ်ႈၼင်ႇၵဝ်ႇ။ မၼ်းဢမ်ႇမီးဢၼ်လႂ်တီႈယူႇထႃႇဝရလႆႈတႄႉ။ ပေႃးဝႃႈတႄႉ ၶွင်လီၼႆႉ မၼ်းမီးတီႈတုၵ်ႉၶ။ ပေႃးႁဝ်းယိူၼ်ႉယၢပ်ႇ ယိူၼ်ႉတုၵ်ႉၶ ယိူၼ်ႉၸဵပ်း ယိူၼ်ႉသႅပ်ႇ ယိူၼ်ႉမႆႈယဝ်ႉၼႆၵေႃႈ မၼ်းတေႁၢႆ။ ႁဝ်းၵေႃႈတိုၵ်ႉဝႃႈ မၼ်းပႆႇႁၢႆ မိူၼ်တႃဝၼ်းၼၼ်ႉၼႃႇ။ ပေႃးမၼ်းၵိူတ်ႇၶိုၼ်ႈတင်ႈယူႇ ႁဝ်းၶႂ်ႈႁႂ်ႈမၼ်းလူႉဝႆးဝႆးဢႃႈ။ တီႈတႄႉ လွင်ႈဢၼ်လီၼၼ်ႉၼႆၵေႃႈ လွင်ႈဢၼ်ၸူမ်းၸူမ်းသိူဝ်းသိူဝ်းၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇဝႆႉၼင်ႇၵဝ်ႇ။ လွင်ႈဢၼ်ၶီၸႂ်မွင်ၸႂ် ၸႂ်ဢမ်ႇလီၼၼ်ႉၼႆၵေႃႈ မၼ်းမီးလွင်ႈတၢင်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇဝႆႉၼင်ႇၵဝ်ႇ။ ပေႃးဝႃႈၼၼ်ၼႃႇ မၼ်းပဵၼ်သၽႃႇဝဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁႂ်ႈဢၼ် ႁႂ်ႈၸိူဝ်းလွင်ႈ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆ လွင်ႈတၢင်းဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပဵၼ် မၼ်းၵေႃႈတေဢမ်ႇမီး။ ၸင်ႇဝႃႈ တႃႇတေတတ်းထိင်းသိမ်းပႅတ်ႈလွင်ႈဢဝိၸ်ႉၸႃႇၼၼ်ႉၼႆ တေလႆႈဢဝ်ဢၼတ်ႉတဝိၸ်ႉၸႃႇ။ ဢၼတ်ႉတဝိၸ်ႉၸႃႇၼႆႉ ပဵၼ်ဝိၸႃး၊ ဝိၸႃးၼၼ်ႉ ပဵၼ်ပိင်ႇၺႃႇ။ ဢဝ်ဢၼတ်ႉတဝိၸ်ႉၸႃႇ ၵွပ်ႈပိူဝ်ႈဝႃႈ ဢဝိၸ်ႉၸႃႇၼႆႉ ပဵၼ်လွင်ႈတၢင်းႁၼ်ၽိတ်း၊ ဝိၸ်ႉၸႃႇ ဢၼတ်ႉတဝိၸ်ႉၸႃႇၼႆႉ ပဵၼ်လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ၼႂ်းရုပ်ႈၼၢမ်ႇၶၼ်ႇထႃႇၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈ ႁၼ်တၢင်ႇၸိူဝ်ႉတၢင်ႇလွင်ႈသင်၊ ႁၼ်ၼႂ်းရုပ်ႈၼၢမ်ႇၶၼ်ႇထႃႇ။ ယွၼ်ႉပိူဝ်ႈမီးဢဝိၸ်ႉၸႃႇ ၸင်ႇတေမီးသင်ႇၶႃႇရ၊ ယွၼ်ႉဝႃႈမီးသင်ႇၶႃႇရ ၸင်ႇတေမီးဝိၺ်ႇၺၢၼ်ႇ၊ ယွၼ်ႉဝႃႈမီးဝိၺ်ႇၺၢၼ်ႇ ၸင်ႇတေမီးၼၢမ်ႇရုပ်ႈ၊ ယွၼ်ႉမီးၼၢမ်ႇရုပ်ႈ ၸင်ႇတေမီးသလႃႇယတၼ၊ ယွၼ်ႉသလႃႇယတၼၼႆႉ ၸင်ႇတေမီးၽတ်ႉသ၊ ယွၼ်ႉၽတ်ႉသၼႆႉ ၸင်ႇတေမီးဝေႇတၼႃႇ၊ ယွၼ်ႉဝေႇတၼႃႇ ၸင်ႇတေမီးတၼ်ႇႁႃႇ၊ ယွၼ်ႉတၼ်ႇႁႃႇ ၸင်ႇတေမီးဢုပႃႇတၢၼ်ႇ၊ ယွၼ်ႉဢုပႃႇတၢၼ်ႇၼႆႉ ၸင်ႇတေမီးၵႃႇမၽဝ ၸႃႇတိ ၸရႃႇ မရၼ။ မၼ်းလုၵ်ႉတီႈၼိုင်ႈယဝ်ႉ ၽုတ်းဢွၵ်ႇတီႈၼိုင်ႈ၊ တီႈၼိုင်ႈယဝ်ႉ ၽုတ်းဢွၵ်ႇတီႈၼိုင်ႈ။ ၵွပ်ႈပိူဝ်ႈဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီးဢမ်ႇႁၼ်ၼႃႇ။ ၵွပ်ႈဝႃႈ ၼႂ်းၵၢင်ၵႄႈပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉ ၼိုင်ႈ ႁဝ်းတေဢဝ်လွင်ႈတၢင်းသမႃႇတိထိ ထိင်းလွင်ႈတၢင်းဢၼ်ႁၼ်ၽိတ်း ႁွင်ႉဝႃႈဢဝိၸ်ႉၸႃႇၼၼ်ႉ။ သမ်ႉတေဢဝ်လွင်ႈတၢင်းသမ္မႃႇသင်ႇၵပ်ႉပၼၼ်ႉ ထိင်းသိမ်းလွင်ႈတၼ်ႇႁႃႇ။ လွင်ႈတၢင်းဝူၼ်ႉၽိတ်း တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေဝေႇတၼႃႇ ပိုင်ႈဢိင်လိူဝ်သေသုၶ မၼ်းၶႂ်ႈထူပ်းတုၵ်ႉၶ မၼ်းၶႂ်ႈလႆႈသုၶ။ ယွၼ်ႉပိူဝ်ႈဝႃႈ မၼ်းပိုင်ႈဢိင်လိူဝ်ဝေႇတၼႃႇ ဢၼ်သုၶၵတ်းယဵၼ်ယဝ်ႉၼႆၵေႃႈ မၼ်းၸင်ႇလႆႈၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်။ ပေႃးပွႆႇႁႂ်ႈမၼ်းၶႂ်ႈလႆႈယူႇတိၵ်းတိၵ်းၼႆၸိုင် မၼ်းတေပဵၼ်ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼၼ်ႉ ၸႂ်တိတ်းပိူၼ်ႈ ၸႂ်တိတ်းၶဝ် ၸႂ်တိတ်းႁဝ်း ၸႂ်တိတ်းၵဝ် ၼႆႉ ၸင်ႇဝႃႈ ပေႃးဢဝ်လွင်ႈတၢင်းၸႂ်တိတ်းၸပ်းပႅၼ်းၼႆႉၼႃႇ တႃႇတေႁိမ်းပႅတ်ႈလွင်ႈတၢင်းၸႂ်ဢုပႃႇတၢၼ်ႇၼၼ်ႉၼႆႉ တေလႆႈၵွႆပႅတ်ႈတၼ်ႇႁႃႇ ၵႂၢမ်းဢၼ်ယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ။ ၵူၺ်းၵႃႈ တႃႇတေၵွႆပႅတ်ႈတၼ်ႇႁႃႇၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေဝေႇတၼႃႇ တႄႉဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ တႃႇတေၽဝ်ၵိလေႇသႃႇၼၼ်ႉ လူမ်းႁႅင်းႁႅင်း ၾႆးလုၵ်ႉလုၵ်ႉ လိၼ်ပေႃးၶႅမ် ၼမ်ႉပေႃးႁႅင်ႈ။ မိူၼ်ႁဝ်းႁုင်ၶဝ်ႈၼၼ်ႉၵေႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ၸင်ႇဝႃႈ တႃႇတေၽဝ်ပႅတ်ႈၵိလေႇသႃႇလူင်ႁူၺ်ႇၼႆႉၼႆႉ ပေႃးဢမ်ႇၸႂ်ႉထၢတ်ႈလိၼ်ၼမ်ႉလူမ်းၾႆးၽဝ်ၼႆႉ မၼ်းၽဝ်လႆႈငၢႆႈငၢႆႈဝႃႈ။ မၼ်းပဵၼ်ဢၼ်ၽဝ်ယၢပ်ႇလႆႈတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၸႂ်မၼ်းၼႆႉ မၼ်းမီးလၢႆပိူင်လၢႆဢၼ် မီးပဵၼ်လၢႆလၢႆ။ ၵူၵ်ႉတႄႇမၼ်း ၸႂ်ဢၼ်ၽူင်ႉၽူင်ႉပိဝ်ပိဝ်ၼႆႉ တႄႇဝႃႈ ပေႃးမၼ်းၸဵပ်း မၼ်းတုၵ်ႉၶ မၼ်းၽုတ်းပေႃႇမႃးယဝ်ႉၼႆၸိုင် ႁဝ်းဢမ်ႇၶၢႆႉ ဢမ်ႇယၢႆႈ ဢမ်ႇၼိုင်ၼႆ မၼ်းၸူႉၼႃႇ ဝေႇတၼႃႇၼႆႉ။ မၼ်းတေၸႂ်ၼႆႉ မၼ်းတေၸူႉပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ဢၼ်မၼ်းယၢမ်ႈမီးပဵၼ်ပၢၵ်ႇပဵၼ်ႁဵင် ဢဝ်မၼ်းၵွႆႈၵွႆႈၶျေႃႉလူင်းမႃးပဵၼ်ပၢၵ်ႇ ၵွႆႈၵွႆႈၶျေႃႉလူင်းမႃးပဵၼ်သိပ်း ၵွႆႈၵွႆႈၶျေႃႉလူင်းမႃးပဵၼ်ၵဝ်ႈ ပႅတ်ႇ ၸဵတ်း ႁူၵ်း ႁႃႈ သီႇ သၢမ် သွင် ၼိုင်ႈ ၶျေႃႉမႃးပဵၼ်ဢၼုလေႃးမၺၢၼ်ႇ ၸႂ်ပဵၼ်ဢၼ်ၼိုင်ႈဢၼ်လဵဝ်။ မိူဝ်ႈၼၼ်ႉ ပေႃးႁဝ်းဝၢင်းယဝ်ႉၼႆၵေႃႈ ပေႃးမၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းၶၢတ်ႇငၢႆႈ။ ပေႃးမၼ်းႁၼ်ဝႆႉပဵၼ်လၢႆလၢႆဢၼ် ဢၼ်ၼိုင်ႈၶၢတ်ႇ ဢၼ်ၼိုင်ႈပေႃႇ ဢၼ်ၼိုင်ႈလူႉ ဢၼ်ၼိုင်ႈပေႃႇ မၼ်းယဝ်ႉ မၼ်းႁဵတ်းၵၢၼ်ယဝ်ႉလႆႈ မၼ်းတေလႆႈၶၢမ်ႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ လူမ်းႁႅင်းၼႆႉပဵၼ်ႁိုဝ်လႃႇ၊ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁႅင်းဢဝ်ႁႅင်းထႅင်ႈ။ ၾႆးလုၵ်ႉ မႆႈမႆႈ သႅပ်ႇသႅပ်ႇ ႁွၼ်ႉႁွၼ်ႉ၊ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈၼၢဝ် မၢင်ပွၵ်ႈၵေႃႈမႆႈမႆႈ လိူတ်ႇလိူတ်ႇ ၼႆဝႃႈ ၾႆးလုၵ်ႉ။ လိၼ်ၶႅမ် ပေႃးၶႅင်ၵႂႃႇသဵင်ႈသဵင်ႈ ပေႃးၼၵ်းၵႂႃႇသဵင်ႈသဵင်ႈ လူမ်းႁႅင်းၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ။ ၼႂ်းသၽႃႇဝထၢတ်ႈၼမ်ႉ ၸပ်းယၢႆႈၸိုမ်းယွတ်ႇပဵၼ်လူႉၸိူဝ်းၼႆႉ ၵေႃႈတေလႆႈပိုင်ႈဢိင်ဢၼ်ၼႆႉဝႃႈ။ တႃႇတေၽဝ်ၵိလေႇသႃႇၼႆႉ တေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇၼႆႉ တေလႆႈပိုင်ႈဢိင်တုၵ်ႉၶဝႃႈ၊ ဢမ်ႇလူဝ်ႇလႆႈၵူဝ် ဢမ်ႇလူဝ်ႇလႆႈပၢႆႈမၼ်းဝႃႈ၊ မၼ်းၸင်ႇတေပူၼ်ႉမၼ်းလႆႈဝႃႈ။ ပေႃးဢမ်ႇပိုင်ႈဢိင်ၼိူဝ်ထၢတ်ႈလိၼ်ၼမ်ႉလူမ်းၾႆး တႃႇတေၽဝ်ၼႆႉၵေႃႈ မၼ်းတေႃႇတေႃႇၼင်ႇဢႃႈ တေႃႇတေႃႇငၢႆႈငၢႆႈၼင်ႇၵဝ်ႇဢႃႈ၊ တႃႇမၼ်းတေၶၢတ်ႇတူၵ်းလႆႈၼၼ်ႉ ၸႂ်ၵိလေႇသႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈယၢၵ်ႈႁိုင်ႁိုင် ဢမ်ႇၼိုင်ဢမ်ႇတူင်ႉ ဢမ်ႇၶၢႆႉဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း ယၢၵ်ႈယူႇႁိုင် ၸဵဝ်းထိုင်ဢၼတ်ႉတ။ ပေႃးတူၺ်းႁိုင်ပဵၼ်ႁိုင် ဢမ်ႇၼိုင်ဢမ်ႇၽိုၼ်ႉ တူင်ႉၶၢႆႉမႃးၼႆၵေႃႈ တြႃးၼႆႉ မၼ်းၵေႃႈၵွႆႈမႃးလွႆးလွႆး ၵေႃႈၵွႆႈမႃးလွႆးလွႆး။ မၼ်းမႃးတၢင်းလႂ်ၼႆၵေႃႈ ႁႂ်ႈႁဝ်းပေႃးမေႃပွႆႇၽႃႈဝၢင်းဝႃႈ ဢေႃႈ ၼႆႉဢမ်ႇၸႂ်ႈၵဝ်လူး ဢၼတ်ႉတ။ မႃးတၢင်းၶႃၵေႃႈ ဢမ်ႇၸႂ်ႈၶႃၵဝ်လူး ဢၼတ်ႉတ။ မႃးတၢင်းဢႅဝ်ၵေႃႈ ဢမ်ႇၸႂ်ႈဢႅဝ်ၵဝ်လူး ဢၼတ်ႉတ။ မႃးတၢင်းၵူၼ်ႈၵေႃႈ ဢမ်ႇၸႂ်ႈၵူၼ်ႈၵဝ်လူး ဢၼတ်ႉတ။ မႃးတၢင်းတွင်ႉၵေႃႈ ဢမ်ႇၸႂ်ႈတွင်ႉၵဝ်လူး ဢၼတ်ႉတ။ မႃးတၢင်းႁူဝ်တၢင်းမိုဝ်းၼႆၵေႃႈ ႁူဝ်မိုဝ်းၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မႃးတၢင်းၸႂ်ၵေႃႈ ၸႂ်ၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မႃးတၢင်းၸဵပ်းၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ သုတ်းတီႈၸဵပ်းဢႃႈ မၼ်းၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ထိုင်တီႈႁဝ်းပေႃးႁူႉလွင်ႈတၢင်းသၽႃႇဝမၼ်း ဢေႃႈ မိူဝ်ႈလဵဝ်မၼ်းမီးတီႈတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဢေႃႈ မိူဝ်ႈလဵဝ်မီးတီႈၸႂ် ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢေႃႈ မိူဝ်ႈလဵဝ်မၼ်းလဵၼ်ႈလႄႇဝႆႉတီႈၸဵပ်း ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေၵႂႃႇသွၵ်ႈႁၼ် သွၵ်ႈဝူၼ်ႉ သွၵ်ႈႁၼ် သွၵ်ႈဝူၼ်ႉ တီႈဢၼ်မၼ်းပဵၼ်ယူႇၼၼ်ႉ။ မၼ်းၵေႃႈတိုၵ်ႉႁဵတ်းၵၢၼ်ယူႇ ၶွင်မၼ်းယူႇသေႇသေႇဢႃႈ။ ပေႃးႁဝ်းၼင်ႈၵႂႃႇၼႆႉ ၵမ်းမဵဝ်း ၵမ်းဢၼ် ၵမ်းလွင်ႈ မိူဝ်ႈဢမ်ႇပႆႇၸဵပ်းၵေႃႈ ၸႂ်ပိဝ်၊ ထိုင်တီႈၸဵပ်းမႃး သမ်ႉၸႂ်ၼိမ်၊ ပေႃးၸႂ်ၼိမ်မႃး ႁဝ်းသမ်ႉၶႂ်ႈၵူဝ် ၼၼ်ႉၼႃႇ။ ယႃႇပေၵူဝ် ၵွပ်ႈပိူဝ်ႈႁဝ်းၶႂ်ႈၸႂ်ၼိမ်ၵူၺ်းၼင်ႇၵဝ်ႇ။ ႁဝ်းၵႂႃႇႁႃမၼ်းၼႆႉ မၼ်းယၢပ်ႇဝႆႉ။ မၼ်းမီးလၢႆၽၢႆႇလၢႆပၢႆးလူး၊ ၵမ်းတၢင်းဢွၵ်ႇၵေႃႈမီး တၢင်းတူၵ်းၵေႃႈမီး တၢင်းႁွင်ႇၵေႃႈမီး တၢင်းၸၢၼ်းၵေႃႈမီး။ ႁူဝ်တပ်ႉသိုၵ်းမၼ်းၼႆႉ မီးပဵၼ် 10 ၵေႃႉၼႃႇ၊ ႁဝ်းၵႂႃႇဢႅဝ်ႇႁႃၼႆႉ မၼ်းၶႂ်ႈယၢပ်ႇဝႆႉ။ တႃႇႁဝ်းယူႇၵတ်းၵတ်းယဵၼ်ယဵၼ်ၼႆလႄႈ ႁႂ်ႈမႃးႁႃႁဝ်းၼႆႉ မၼ်းတေငၢႆႈ။ ပေႃးမၼ်းမႃးၵေႃႈ ပတ်ႉတူၵ်း ပတ်ႉတူၵ်း တီႈၵေႃႈ ဢမ်ႇၶၢမ်ႇလႆႈၼင်ႇၵဝ်ႇ ပၵ်းၶိတ်းမူတ်းၼင်ႇၵဝ်ႇ။ ပေႃးဢွင်ႈတီႈႁဝ်းသၢင်ႇထုၵ်ႇဢဝ်တႄႉၵေႃႈ မၼ်းမႃးၸူးႁဝ်းၼႆႉ လီလိူဝ်သေ ႁဝ်းၵႂႃႇၸူးမၼ်းၼႃႇ။ ႁဝ်းၵႂႃႇၸူးမၼ်းၼႆႉ သေၶိင်ႇ သေၶၢဝ်း သေယၢမ်း သေဝေးလႃး သေဢၶိင်ႇၶႃႈၶၢဝ်းယၢမ်း ႁိူဝ်ႉၵေႃႈႁိူဝ်ႉ ၶၢဝ်းယၢမ်းၵေႃႈသေ ပေႃးယူႇၵတ်းၵတ်းယဵၼ်ယဵၼ် ၸဵပ်းၶႂ်ႈၸဵပ်း တုၵ်ႉၶၶႂ်ႈတုၵ်ႉၶ မၼ်းတေမႃးႁႃႁဝ်း။ ပေႃးမႃးႁႃႁဝ်းတႄႉ ဢွင်ႈတီႈႁဝ်းမၼ်းသၢင်ႇထုၵ်ႇဢဝ်ၼႆ ႁဝ်းႁၢင်ႈႁႅၼ်းဝႆႉယူႇသေႇသေႇၼႃႇ။ တႃႇဢၼ်ႁဝ်းဢမ်ႇပေႉလႆႈၼႆႉ ဢမ်ႇမီးဝႃႈ၊ ႁဝ်းယႃႇပေၵၢၼ်ႉမၼ်းၵေႃႈယဝ်ႉဢႃႈ။ တီႈလီမၼ်းပေႃးပဵၼ်ဢွင်ႈတီႈႁဝ်း ပဵၼ်တီႈယူႇ ဢၼ်ႁဝ်းမိုတ်ႈၵူၺ်းဝႆႉသေႇသေႇ ႁဝ်းသမ်ႉၵူဝ်မၼ်းၼႆလႄႈ ပၢႆႈမၼ်းၼႆလႄႈ ၵေႃႈဢမ်ႇသၢင်ႇထုၵ်ႇ။ ႁဝ်းလူဝ်ႇၵွႆပႅတ်ႈတိၵ်းတိၵ်းၵူၺ်းၼင်ႇၵဝ်ႇ။ မၼ်းမႃးၸိူဝ်ႉလွၵ်းလႂ်လၢႆးလႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ လွင်ႈတၢင်းၵွႆဢၼ်ဝႃႈၼၼ်ႉ လွင်ႈတၢင်းဢၼ်ႁဝ်းတေတႅပ်းတတ်းသိၼ်ၸႂ်ဝႃႈ ဢၼ်ဝႃႈၼၼ်ႉ မၼ်းပဵၼ်လွင်ႈတၢင်းတီႈဝႃႈ မၼ်းဢမ်ႇၸႂ်ႈႁဝ်း ပဵၼ်ဢၼတ်ႉတ။ ဢၼ်တီႈဝႃႈ ဢၼ်ႁဝ်းမႃးၼင်ႈလပ်းတႃႁၢဝ်ၼၼ်ႉၼႃႇ ႁႂ်ႈႁၼ်သင် ႁႂ်ႈႁၼ်ဢၼတ်ႉတ၊ ႁႂ်ႈႁၼ်ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ဢၼတ်ႉတ။ ႁႂ်ႈႁူႉဝႃႈမၼ်းပဵၼ်ဢၼတ်ႉတ။ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ႁဝ်းဢမ်ႇဢုပ်ႉပိူင်ႇလႆႈလူး ၸင်ႇဝႃႈမၼ်းပဵၼ်ဢၼတ်ႉတ။ တတ်းပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ဢၼ်တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ယွၼ်ႉပိူဝ်ႈဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ် ယွၼ်ႉပိူဝ်ႈဢတ်ႉတတိတ်ႉထိ ပဵၼ်ငဝ်ႈဢၵျွင်းမၼ်း။ ပေႃးႁူႉဝႃႈမၼ်းပဵၼ်ငဝ်ႈဢၵျွင်းမၼ်းယဝ်ႉၵေႃႈ တတ်းပႅတ်ႈတိၵ်းတိၵ်းဢႃႈ။ တတ်းပႅတ်ႈဢၼ်ဝႃႈၼၼ်ႉ ႁူဝ်ၵဝ်ႁူဝ်ဢမ်ႇမီးၼၼ်ႉၼႃႇ၊ ဢၼ်ဝႃႈတတ်းပႅတ်ႈၼၼ်ႉ ဝၢင်းပႅတ်ႈၼၼ်ႉ။ ပေႃးဝႃႈမၼ်းမီးႁူဝ်ၵေႃႈ ဢၼ်ဝႃႈမီးႁူဝ်ၼႆႉပဵၼ်ၵဝ်လူး၊ ဢၼ်ဝႃႈမီးၶႃၼႆႉပဵၼ်ၵဝ်၊ မီးမိုဝ်းပဵၼ်ၵဝ်ဢႃႈ၊ ဢၼ်ဝႃႈမီးဢႅဝ်ၼႆႉပဵၼ်ၵဝ်ဢႃႈ။ ပေႃးဝႃႈမၼ်းယုမ်ႇဝႃႈမီးႁူဝ် မီးၶႃ မီးမိုဝ်း မီးတူဝ်ၼႆ ၵမ်းမၼ်းၶႂ်ႈၼိုင် ၵမ်းမၼ်းၶႂ်ႈၽိုၼ်ႉၼႆ ၵမ်းမၼ်းၶႂ်ႈၶၢႆႉ တိၵ်းတိၵ်းၼႃႇ။ ပေႃးမၼ်းမီးတႄႉၼႆ ႁဝ်းလူဝ်ႇသင်ႇမၼ်းလႆႈယူႇ၊ ယွၼ်ႉဝႃႈမၼ်းသင်ႇလႆႈၼႆ ႁဝ်းၵေႃႈသမ်ႉထၢင်ႇဝႃႈႁဝ်းသင်ႇလႆႈယူႇတိၵ်းတိၵ်း။ တႄႇဝႃႈ ပေႃးႁၼ်ဢတ်ႉတယဝ်ႉ ႁၼ်ဝႃႈ မိူဝ်ႈလဵဝ်မၼ်းၸဵပ်းတီႈႁူဝ် ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း တူဝ်ၸဵပ်း ဢႅဝ်ၸဵပ်း ၵူၼ်ႈၶိုၼ်ႈၼႃႇ ၸႂ်ၵေႃႈတေၶၢတ်ႇၼႃႇ ၵဝ်ၼႆႉၸဵပ်းၼႃႇ။ တႄႇဝႃႈ ၸဵပ်းမီးလႂ်ၵေႃႈ ၵဝ်ၵေႃႈမီးတီႈၼၼ်ႈ ဢၼ်ဝႃႈၼၼ်ႉ။ ၸဵပ်းမီးတီႈၶႃၵေႃႈ ၵဝ်မီးတီႈၶႃၼႃႇ ၵွပ်ႈပိူဝ်ႈၶႃၸဵပ်း။ ၸဵပ်းမီးတီႈၵူၼ်ႈၵေႃႈ ၵဝ်မီးတီႈၵူၼ်ႈ ၵွပ်ႈပိူဝ်ႈၵူၼ်ႈၸဵပ်း။ ၸဵပ်းမီးတီႈဢႅဝ်ၵေႃႈ ၵဝ်မီးတီႈဢႅဝ် ၵွပ်ႈပိူဝ်ႈဢႅဝ်ၸဵပ်း။ ၸဵပ်းမီးတီႈႁူဝ်ၵေႃႈ ၵဝ်မီးတီႈႁူဝ် ယွၼ်ႉပိူဝ်ႈဝႃႈႁူဝ်ၸဵပ်း။ ပေႃးဝႃႈႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း တူဝ်ၸဵပ်း ၸႂ်ၸဵပ်း ၸႂ်ၼႆႉၸဵပ်းၼႃႇ ၶၢၼ်ၸႂ်ၼႃႇ တေတၢႆယဝ်ႉဢႃႈ။ ဢၼ်ၼႆႉႁၼ်လီလီယဝ်ႉၼႃႇ၊ ပေႃးႁၼ်လီလီယဝ်ႉၼႆၵေႃႈ တေလႆႈတတ်းဢွၵ်ႇ၊ ဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတႃ ဢမ်ႇမီးတူဝ် ဢမ်ႇမီးၸႂ် ၸဵပ်းၼႆႉၵေႃႈ ဢမ်ႇမီးၼႆ ဢဝ်ပိင်ႇၺႃႇတတ်းၵႂႃႇ ႁဝ်းဝႃႈ ဢမ်ႇၸႂ်ႈဢဝ်ၽမိတ်ႈတတ်းတႄႉၼႃႇ။ ပေႃးတတ်းတႄႉၵေႃႈ ၶၢတ်ႇတႄႉ မၼ်းဢဝ်ၺၢၼ်ႇတတ်းၵႂႃႇ ႁဝ်းဝႃႈတႄႉ ဢဝ်လွင်ႈပၢႆးဝူၼ်ႉႁဝ်းတတ်း။ ၵေႃႈသမ်ႉဝႃႈ ၵမ်ႈၶူဝ်မၼ်းပွင်ႇၸႂ်ၼေႃႈ။ ပိူၼ်ႈဝႃႈ ႁႂ်ႈတတ်းၶႃၼႆႉ ၵမ်း တေပဵၼ်တြႃးၶႃႁႃႈၼႃႇလူးၼႆၼႆႉ ဢမ်ႇၸႂ်ႈၼႃႇ။ မိူဝ်ႈႁဝ်းၼင်ႈလႄႈ မၼ်းၸဵပ်းမႃးၼၼ်ႉၵေႃႈ ႁဝ်းဝႃႈ ပေႃးမၼ်းၸဵပ်းမႃးၼႆ ႁဝ်းသမ်ႉၶႂ်ႈဝႃႈ ၶႃႁဝ်းၸဵပ်းၼႆ ဢႅဝ်ႁဝ်းၸဵပ်းၼႆၼၼ်ႉၼႃႇ။ ဢႅဝ်မီး ၸဵပ်းမီး ၶႃမီး ပေႃးမၼ်းမီးၼႆၼႆႉ မၼ်းလူဝ်ႇသင်ႇလႆႈၼႃႇၵႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၼႃႇမထမ်းၵႃႈ။ ပေႃးဝႃႈၵိလေႇသႃႇၼႆႉ မၼ်းမီးတီႈႁူဝ်တႄႉၼႆႉ ဢဝ်ၽမိတ်ႈတတ်းပႅတ်ႈၵေႃႈ လီယူႇၼင်ႇၵဝ်ႇ။ ပေႃးမၼ်းမီးတီႈႁူဝ်တႄႉၵႃႈ တီႈ ပေႃးမၼ်းၶၢတ်ႇယဝ်ႉၵေႃႈ လီယဝ်ႉလူး။ တီႈတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၵႃႈ ဢထိပ်ႉပႄႇမၼ်း မၢင်ၵေႃႉတေဢမ်ႇပွင်ႇ။ လွင်ႈပၢႆးဝူၼ်ႉၵႄႈၼင်ႇၵဝ်ႇ ဢမ်ႇၸႂ်ႈဝႃႈတတ်းႁႂ်ႈၶၢတ်ႇတႄႉ။ ဢဝ်ၸႂ်တတ်းၵႄႈၼင်ႇၵဝ်ႇ ဢဝ်လွင်ႈတၢင်းႁၼ်ႁဝ်းတတ်းၵႄႈ ဢဝ်ပိင်ႇၺႃႇႁဝ်းတတ်းၵႄႈ ဢဝ်ၼၢမ်ႇႁဝ်းတတ်းၼႆႉ ဢဝ်ၼၢမ်ႇတတ်းၼၢမ်ႇမၼ်းၼႃႇ၊ ဢဝ်လွင်ႈပၢႆးဝူၼ်ႉ တတ်းလွင်ႈပၢႆးဝူၼ်ႉၼၼ်ႉၼႃႇ၊ ဢဝ်လွင်ႈပၢႆးဝူၼ်ႉ တိုၵ်းတေႃးလွင်ႈပၢႆးဝူၼ်ႉ၊ ဢဝ်လွင်ႈတၢင်းႁၼ် တိုၵ်းတေႃးလွင်ႈပၢႆးႁၼ်ၼၼ်ႉၼႃႇ၊ တီႈၼၼ်ႈၵူၺ်း။ ၼင်ႇလႄႈ ႁဝ်းတေဢမ်ႇႁၼ်ၽိတ်းဝူၼ်ႉၽိတ်းၼၼ်ႉၼႃႇ၊ ၵေႃႈႁဵတ်းၸိူင်ႉၼၼ်ၵူၺ်း။ ပေႃးႁဵတ်းၸိူင်ႉၼၼ် တိၵ်းတိၵ်းယဝ်ႉၼႆၵေႃႈ ဢမ်ႇႁိုင်ၼၢၼ်းမႃးၵေႃႈ ဢတ်ႉတႃႉမၼ်းၼၼ်ႉ မၼ်းတေတူၵ်းပႅတ်ႈ။ ဝႃႈ ဢၼ်တတ်းထိုင်ၼႆႉ ထိုင်ၵႂႃႇတီႈပဵၼ် ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ႁဝ်းဝႃႈၼိပ်ႉပၢၼ်ႇ။ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၼႆႉႁွင်ႉဝႃႈထိုင်ဢႃႈ။ ၵွပ်ႈပိူဝ်ႈႁႃမႃးၵွၼ်ႇ ၸင်ႇတေႁၼ်၊ ၵွပ်ႈပိူဝ်ႈႁၼ်ယဝ်ႉ ၸင်ႇတေတတ်း၊ ၵွပ်ႈပိူဝ်ႈတတ်းယဝ်ႉ ၸင်ႇတေထိုင် ၼႆၼႃႇ။ ဝႃႈႁႃတႅပ်းထိုင် ၼႆဝႃႈၼႃႇ။ ၼႆႉၵေႃႈ ဢၼ်ႁဝ်းမႃးၼင်ႈ ၽွင်းယၢမ်းလဵဝ်ၼႆႉ ပိူၼ်ႈႁွင်ႉဝႃႈ ႁႃၼင်ႇၵဝ်ႇၼႆႉ။ ၽႃႇဝၼႃႇၵိတ်ႉၸႃႉၼၼ်ႉၼႆႉ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ၼင်ႈလပ်းတႃၽႃႇဝၼႃႇ ပိူၼ်ႈႁွင်ႉဝႃႈ ၵၢၼ်ၼင်ႈဢထုၵ်ႉတရႃႇၽႃႇဝၼႃႇ တသၼၵိတ်ႉၸႃႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ပႁႃႇၼၵိတ်ႉၸႃႉ ပေႃးႁူႉႁၢၵ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၵေႃႈ တတ်းပႅတ်ႈ ဝၢင်းပႅတ်ႈ။ ပေႃးဝၢင်းလႆႈ ဝၢင်းလႆႈ တိၵ်းတိၵ်းၼႆႉၵေႃႈ သသိကရၼၵိတ်ႉၸႃႉ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇမိူၼ်ၵၼ်ၼင်ႇၵဝ်ႇ။ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၵေႃႈ ဢၼ်ၼႆႉၵေႃႈ ဝူၼ်ႉထတ်းတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်ဢၼ်ႁဝ်းၸၢင်ႈဝူၼ်ႉ တီႈဢၼ်ႁဝ်းမီးလွင်ႈတၢင်းသင်ႇဝေႇၵတြႃးယူႇ ႁင်းၽႂ်ႁင်းမၼ်း။ ၵူၼ်းႁဝ်းၼႆႉ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ဢမ်ႇပွၵ်ႈၼိုင်ႈၵေႃႈပွၵ်ႈၼိုင်ႈ ဢမ်ႇၶိင်ႇၼိုင်ႈၵေႃႈၶိင်ႇၼိုင်ႈ တီႈဢၼ်ႁဝ်းယၢမ်ႈမီးသင်ႇဝေႇၵတြႃး ယၢမ်ႈတိုၼ်ႇၽၢၼ်ႇၵူဝ်ႁေ ယၢမ်ႈၵိူတ်ႇသင်ႇဝေႇၵတြႃးၼၼ်ႉၼႃႇ ၵၢပ်ႈပၢၼ်ယေႃးၵႃႇလႄႈသင် ၵၢပ်ႈပၢၼ်ၽေးၶုၼ်ၽေးၸဝ်ႈလႄႈသင် ၸိူဝ်းၼႆႉၵေႃႈ ၵူၼ်းႁဝ်းလႆႈႁူႉ တိုၼ်းတေမီးသင်ႇဝေႇၵၼိုင်ႈဢၼ်ၼိုင်ႈဢၼ်ၼၼ်ႉ။ ဢေႃႈ ၵတ်ႉၵႃႈၵေႃႈဢမ်ႇတၢႆ ဢမ်ႇပိူၼ်ႈတၢႆၵေႃႈတၢႆတႄႉ။ လွင်ႈတၢင်းတၢႆၼႆႉ မၼ်းဝႆးၼႃႇလူးၼႆ မၢင်ၵေႃႉယင်းဢမ်ႇပႆႇတၼ်းႁူႉတူဝ်။ ပဵၼ်မုၼ်ၸဝ်ႈၵေႃႈ တၢႆၼင်ႇၵဝ်ႇ ဢမ်ႇလွတ်ႈလႆႈၼင်ႇၵဝ်ႇ။ ပေႃးထိုင်ၶၢဝ်းယၢမ်းမၼ်းမႃးၵေႃႈ ယူႇတီႈလႂ်ၵေႃႈ ယူႇတီႈႁူးၵေႃႈဢမ်ႇလွတ်ႈ ယူႇၼႂ်းၼမ်ႉၵေႃႈဢမ်ႇလွတ်ႈ ယူႇၼိူဝ်ၵၢင်ႁၢဝ်ၵေႃႈသမ်ႉဢမ်ႇလွတ်ႈ။ ထိုင်ဝၼ်းတၢႆမႃးတႄႉၵေႃႈ ယူႇၸွၵ်းလႂ်ၸဵင်ႇလႂ်ၵေႃႈဢမ်ႇလွတ်ႈလႆႈ။ ၵတ်ႉၵႃႈလႄႈ ႁဝ်းဢမ်ႇတၢႆၼႆ ၵူၺ်းၵႃႈ ဢၼ်ႁဝ်းတေလႆႈတၢႆမႃးတႄႉၵေႃႈ ဢမ်ႇႁူႉၵႃႈႁိုဝ်။ ႁဝ်းပေႃးမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ လွင်ႈတၢင်းလႆႈၵိူတ်ႇ ၵိူတ်ႇထဝ်ႈ ထဝ်ႈပဵၼ်တၢႆ ဢၼ်ၼၼ်ႉႁွင်ႉဝႃႈ ၽယႃႉၺၢၼ်ႇ ႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၸင်ႇတေၶဝ်ႈမႃးၸူးၼႂ်းဝိပသ်သၼႃႇၺၢၼ်ႇ ယၵ်ႉတူၺ်းရုပ်ႈၼၢမ်ႇၶၼ်ႇထႃႇႁႃႈပိူင်ၼၼ်ႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင် ဢမ်ႇပိုင်ႈဢိင်သင်လႆႈတႄႉတႄႉ။ တေလႆႈယွမ်းႁပ်ႉသၽႃႇဝပိူင်တႄႉဝႃႈ ဢၼ်ဢမ်ႇပိုင်ႈဢိင်လႆႈၼၼ်ႉ ယွၼ်ႉဝႃႈမၼ်းဢမ်ႇၸႂ်ႈၶွင်ႁဝ်း ႁဝ်းဢမ်ႇၸႂ်ႈၸဝ်ႈမၼ်းတႄႉလႄႈ ႁဝ်းၵေႃႈဢမ်ႇပိုင်ႈဢိင်လႆႈ။ တႄႇဝႃႈ ႁႂ်ႈႁဝ်းပေႃးမေႃပွႆႇ မေႃၽႃႈ မေႃဝၢင်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ယႃႇပေၵုမ်ႇၵႃႈႁၵ်ႉတူဝ်ၵူဝ်တၢႆယူႇတိၵ်းတိၵ်းၼႆ မၼ်းတေတုၵ်ႉၶယွၼ်ႉမၼ်းဢေႃႈၼႆ။ မိူၼ်ၼင်ႇငူးႁၢႆႉလူင်သီႇတူဝ် တီႈပႂ်ႉဝႆႉလႄႈ ႁဝ်းသမ်ႉဢီးလူမၼ်းၼႆလႄႈ လဵင်ႉလူလုမ်းလႃး ဢၢပ်ႇၼမ်ႉပၼ်မၼ်း ပွၼ်ႈၶဝ်ႈပွၼ်ႈၼမ်ႉမၼ်းယူႇတိၵ်းတိၵ်းၼႆ မၼ်းၵတ်းၵေႃႈႁူမ်ႇပၼ် မၼ်းမႆႈၵေႃႈဝီးပၼ် ၸိူင်ႉၼႆ ၵၢၼ်ပတ်းပူဝ်လုမ်းလႃးမၼ်းလီလီ ၼင်ႇႁိုဝ်မၼ်းတေယူႇမူၼ်ႈၵိၼ်ပျေႃႇ ငူးႁၢႆႉလူင်သီႇတူဝ်ၼၼ်ႉ ပဵၼ်ငူးႁဝ်ႇလူင်ၼႃႇ။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းတေသၵ်းႁဝ်းၼၼ်ႉၼႃႇ။ ပဵၼ်ငူးဢၼ်မီးပိတ်ႉၵွႆးၵွႆးၼေႃႈ။ ငူးမၢင်တူဝ် ပေႃးသၵ်းႁဝ်းၵေႃႈ လိူတ်ႈၶၢတ်ႇ သဵၼ်ႈဢဵၼ်ၶၢတ်ႇ။ ငူးမၢင်တူဝ် ပေႃးသၵ်းႁဝ်း သမ်ႉလၢင်ႈၶႅင်ၵႂႃႇတင်းတူဝ်။ ငူးမၢင်တူဝ်ၼႆႉ ပေႃးသၵ်းႁဝ်း ၵတ်းၵႂႃႇတင်းတူဝ် မႆႈၵႂႃႇတင်းတူဝ်။ ငူးႁဝ်ႇမၢင်တူဝ် ပေႃးသၵ်းႁဝ်းၼႆႉ ပဵၼ်တုမ်ႇပိူဝ်ႉ တုမ်ႇယိူၼ်း တုမ်ႇယဵၼ်း တုမ်ႇၽီ ပဵၼ်ၵႅၼ်ႇသိူဝ်ႇ ၸိူင်ႉၼႆ။ ဢၼ်ၼႆႉမၼ်းၺႃးငူးႁဝ်ႇလူင် ၺႃးၵွင်ႉငူးႁဝ်ႇလူင်ဢႃႈ။ ဢၼ်ၼႆႉ မၼ်းၽွမ်ႉတႃႇတေသၵ်းပၼ်ႁဝ်းသေသေၼႆႉ မၼ်းလေႃးၶိင်ႇၶႃႈၶၢဝ်းယၢမ်း မိူဝ်ႈလႂ်လႄႈ ႁဝ်းလိုမ်းတူဝ်လိုမ်းႁၢင်ႈ လိုမ်းတူဝ်လိုမ်းၶိင်းဢႃႈ မၼ်းတေသၵ်းမိူဝ်ႈၼၼ်ႉၼႃႇ လႆႈလီၵူဝ်။ ပေႃးဝႃႈၼၼ်ၼႃႇ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆၼႆႉ ႁဝ်းတေၵွႆၼမ်မၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၼင်ႈ ဢထုတ်ႉတရဝိပတ်ႉသၼႃႇ ၼၼ်ႉၼႆတႄႉၵေႃႈ မၼ်းလူဝ်ႇလႆႈမီးၺၢၼ်ႇ တၢင်းႁၼ်လႄႈတၢင်းဝူၼ်ႉ ထမ်းမီးႁိုဝ်ႁၼ် ထမ်းၸႂ်ႈႁိုဝ်ႁူႉ သွင်ပိူင်ၼႆႉ ဢၼ်ဝူၼ်ႉ ဢၼ်ႁၼ် ဢၼ်ႁၼ် ဢၼ်ဝူၼ်ႉၼၼ်ႉၼႃႇ ႁၼ်ယဝ်ႉၵေႃႈလူဝ်ႇလႆႈဝူၼ်ႉ ဝူၼ်ႉယဝ်ႉၵေႃႈလူဝ်ႇလႆႈႁၼ် ႁႂ်ႈၽဵင်ႇပဵင်းၵၼ်ၼၼ်ႉၼႃႇ။ ႁၼ်တုၵ်ႉၶ မီးၵႃႈတုၵ်ႉၶၵူၺ်း ၼႂ်းလေႃးၵၼႆႉ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ၼႆ တီႈယဝ်ႉယဝ်ႉၵေႃႈ မႃးယဝ်ႉတီႈတုၵ်ႉၶၵူၺ်းၼႆ။ ၸင်ႇဝႃႈ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ၊ မီးၸဵပ်းၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးၸဵပ်းၵူၺ်း တီႈမၼ်းတင်ႈယူႇ၊ မီးၸဵပ်းၵူၺ်း တီႈမၼ်းလူႉၵႂႃႇ။ ဝႃႈႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ တႄႇဝႃႈ ထမ်းမီးႁၼ် ႁၼ်တုၵ်ႉၶၼၼ်ႉ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉတွတ်ႇ ၼႄး သၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယၢပ်ႇ ပဵၼ်လူႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼႄး သၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယၢပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးၼႆႉ ႁဝ်းမေႃဝၢင်းပဵၼ်ဢၼတ်ႉတ သၽေႃးလႆႈ။